မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မီးယူႇသွင်တွၼ်ႈၶႃႈၼႃႇၵူႈၵေႃႉ။ တွၼ်ႈၼိုင်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ငဝ်းလၢႆးလွင်ႈႁူမ်ႇလူမ်ႈ တီႈဝၢၼ်ႈမိူင်းႁဝ်းၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ လီလႆႈမႆႈၸႂ်တႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၼႆ ပဵၼ်ၶၢဝ်ႇငၢဝ်းလၢၵ်ႇလၢႆးလူင်ၶႃႈၼႃႇ။ တူၼ်ႈမႆႉသီႇတူၼ်ႈ ၼေႃႇငွၵ်ႈဢွၵ်ႇမႃးတီႈႁူလုၵ်ႈဢွၼ်ႇၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းဝၢၼ်ႈမိူင်းႁဝ်းဢွၼ်တၢင်းၼႆၶႃႈဢေႃႈ။ ၸဝ်ႈၶွင်ႁၢၼ်ႉၶမ်း ယေႇၶျိၼ်း သီႇပေႃႉ ၺႃးၸူၼ်ထႅင်ႈပႃးၵႂႃႇၶမ်း 600 ပၢႆၼႆၶႃႈဢေႃႈ။ ၸဝ်ႈၶွင်ႁၢၼ်ႉၶမ်း ယေႇၶျိၼ်း ဢၼ်ယူႇၼႂ်းပွၵ်ႉတူၵ်းဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ ၺႃးၸူၼ်ထႅင်ႈပွၵ်ႈၵမ်းသွင် မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 2 ပီ 2023 ၼႆႉသေ ပႃးၵႂႃႇၶမ်းၼမ်ႉၼၵ်း 600 ပၢႆၼႆၶႃႈဢေႃႈ။ ၵူၼ်းသီႇပေႃႉလၢတ်ႈၵႂႃႇတီႈသိုဝ်ႇၶၢဝ်ႇ VOA ဝႃႈ မိူဝ်ႈယၢမ်းႁူဝ်ၶမ်ႈမွၵ်ႈ 4 မူင်းၶႃႈၼေႃႈ ၶဝ်ပေႃႈမႄႈလုၵ်ႈၼၼ်ႉၼႆ ဢိုတ်းလၢၼ်ႉၶဝ်သေလႄႈ ပွၵ်ႈမႃးႁိူၼ်း ပွၵ်ႈမႃးတီႈႁိူၼ်းၶဝ်ၼၼ်ႉၶႃႈၼေႃႈ။ မိူဝ်ႈၶဝ်တိုၵ်ႉလူင်းမႃးတီႈၼိူဝ်ၵႃးၼၼ်ႉ မီးၵူၼ်းသီႇၵေႃႉ ၶီႇလူတ်ႉၶိူင်ႈမႃးသွင်လမ်းၶႃႈၼေႃႈ မႃးဢဝ်ၵွင်ႈၸမ်သႂ်ႇသေ ၸူၼ်ဢဝ်ၶမ်းၶဝ်ၵႂႃႇဝႃႈၼႆ။ ၸဝ်ႈၶွင်ႁၢၼ်ႉၶမ်းၼႆႉၼႆ မိူဝ်ႈပူၼ်ႉမႃးၼၼ်ႉၶႃႈၼေႃႈ ၵေႃႈၺႃးၵူၼ်းႁၢႆႉသၢမ်ၵေႃႉ ၶီႇလူတ်ႉၶိူင်ႈမႃးဢဝ်ၵွင်ႈၸမ်သေလႄႈၼႆ ၸူၼ်ဢဝ်ၶမ်းၵႂႃႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးလွင်ႈႁူမ်ႇလူမ်ႈၶႃႈၼေႃႈ ၵူၼ်းလၵ်ႉၵူၼ်းၸူၼ်ၼႆ ၸိူဝ်းၼႆႉၵေႃႈ လိူင်ႇၼမ်ၼႃယဝ်ႉၼႆၶႃႈ။ ဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵမ်းဝႃႈၺႃးလၵ်ႉ ဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ၺႃးၸူၼ်ဝႃႈလႄႈ ၸိူဝ်းၼႆႉၼႆၶႃႈ။ ၵွပ်ႈၼၼ်လႄႈၼႆ ၽႂ်လႂ်တီႈမီးငိုၼ်းမီးတွင်းၶႃႈၼေႃႈ ၵေႃႈႁႂ်ႈလႆႈဝႆႉၾၢင်ႉသတိၼမ်ၼမ်ၼႆ လႆႈငိၼ်းပီႈပီႈၼွင်ႉၼွင်ႉႁဝ်းၶႃႈလၢတ်ႈဝႃႈ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းလီလႆႈမႆႈၸႂ်ႁႅင်းၼႃႇယဝ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇမီးငိုၼ်း ဢမ်ႇမီးၵၢၼ် ဢမ်ႇမီးငၢၼ်းၵေႃႈ သမ်ႉယၢပ်ႇၽိုတ်ႇၶႃႈၼႃႇ။ တႃႇတေႁႃၵၢၼ်ႁႃငၢၼ်း ႁႃငိုၼ်းႁႃတွင်းၼႆၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ မီးလွင်ႈၶဵင်ႇတႃႉၼမ်ၼႃႇ ႁဵတ်းၸိူင်ႉၼႆၶႃႈ။ ႁႃငိုၼ်းႁႃတွင်းၵေႃႈယၢပ်ႇၼႃႇ လၢႆးလႆႈသမ်ႉဢေႇ လၢႆးဢွၵ်ႇသမ်ႉၼမ် ႁဵတ်းၸိူင်ႉၼႆ။ ၵမ်းၼႆႉ တွၼ်ႈတႃႇၵူၼ်းမီးငိုၼ်းမီးတွင်းၶႃႈၼေႃႈ ၵူၼ်းသထေးၶဝ်ၼႆႉၵေႃႈ ဢမ်ႇၸႂ်ႈဝႃႈ လႆႈယူႇသႃႇၵတ်းယဵၼ် လႆႈယူႇၵျေႃႇၵျေႃႇမူၼ်ႈမူၼ်ႈၶႃႈၼႃႇ။ ၵေႃႈသမ်ႉလႆႈမႆႈၸႂ်ထႅင်ႈၶႃႈၼေႃႈ ၺႃးလၵ်ႉၺႃးၸူၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ၵေႃႈႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၼႆၶႃႈၼေႃႈ။ မိူဝ်ႈႁဝ်းၶႃႈႁူႉဝႃႈ တီႈၼႂ်းဝၢၼ်ႈမိူင်းႁဝ်းၼႆႉ မၼ်းမီးလွင်ႈႁူမ်ႇလူမ်ႈၼႆၶႃႈၼႃႇ။ ယဝ်ႉၵေႃႈ ၶႂ်ႈၾၢင်ႉထိုင်ပႃး ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႁဝ်းၶႃႈ တီႈဢၼ်လုၵ်ႉတီႈတၢင်းမိူင်းထႆး ႁဵတ်းသင်ဢွၵ်ႇၶၢဝ်းတၢင်း မႃးတီႈမိူင်းတႆးႁဝ်းၶႃႈၼႆၶႃႈၼေႃႈ။ ၵေႃႈႁႂ်ႈလႆႈဝႆႉၾၢင်ႉသတိၼမ်ၼမ်ၶႃႈၼေႃႈ။ ထူင်ၶူဝ်းထူင်လဵင်း ၵူႈသမ်ႇသႅၼ်းပိူင်လႄႈ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း။ ဢေႃႈၶႃႈ မိူဝ်ႈၵႆႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ် ပေႃးယဝ်ႉၵေႃႈ ႁဝ်းလႆႈတွၼ်ႈသွၼ်ၶေႃႈၾၢင်ႉၶႃႈၼႃႇ။ လုၵ်ႈဢွၼ်ႇဢႃႇယု 10 ၶူပ်ႇၶႃႈ ယူႇယူႇၼႆႉၼႆ တူၼ်ႈမႆႉၼႆႉ ငွၵ်ႈၼေႃႇဢွၵ်ႇမႃးတီႈၼႂ်းႁူမၼ်းၸၢႆးၼႆၶႃႈဢေႃႈ။ ၵေႃႈမိူဝ်ႈဝႃးၼႆႉၵူၺ်းၶႃႈ ဝၼ်းထီႉ 22 လိူၼ်ထူၼ်ႈ 2 ပီ 2023 ၶႃႈၼေႃႈ ယူႇတီႈဝႅပ်ႉသၢႆႉၶၢဝ်ႇၼွၵ်ႈမိူင်း ဢၼ်ပဵၼ် News Four ၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈ ၶလိပ်ႉဝီႇတီႇဢူဝ်ႇ မိူဝ်ႈဢၼ်မေႃယႃၸၢဝ်းဝႅတ်ႉၼၢမ်းၶဝ်ၼႆၶႃႈၼေႃႈ တိုၵ်ႉၸွႆႈထႅမ် ဢၼ်ယိပ်းဢဝ် တူၼ်ႈၼေႃႇမႆႉဢွၼ်ႇၶႃႈၼႃႇ တေလႆႈဝႃႈတူၼ်ႈၵႃႈမၼ်းၶႃႈၼေႃႈ မိူၼ်ၸိူင်ႉၵႃႈမၼ်းၼႃႇ သီႇတူၼ်ႈၶႃႈ ဢွၵ်ႇမႃးတီႈႁူလုၵ်ႈဢွၼ်ႇၸၢႆး ဢႃႇယု 10 ၶူပ်ႇၼႆၶႃႈၼေႃႈ။ လုၵ်ႈဢွၼ်ႇၸၢႆးၵေႃႉၼႆႉၵေႃႈ ပဵၼ်ၸၢဝ်းဝႅတ်ႉၼၢမ်းၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ လိုဝ်းလင်လူင်ၵႂႃႇတူဝ်ႈတင်းလူၵ်ႈ လုမ်ႈၾႃႉၼႆၶႃႈ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈဝဵင်းႁုင်းယိူၼ်း ၸိုင်ႈမိူင်းဝႅတ်ႉၼၢမ်းၼႆၶႃႈဢေႃႈ။ ပေႃႈၶွင်လုၵ်ႈဢွၼ်ႇၶႃႈၼေႃႈ ၵေႃႈလၢတ်ႈၼႄဝႃႈ လုၵ်ႈၸၢႆးၶဝ်တႄႉ ႁူၸဵပ်းၼႃႇၶႃႈၼေႃႈ ႁူၸဵပ်းၼႃႇ ႁဝ်းၵေႃႈယုမ်ႇလႆႈၶႃႈၼႃႇ။ ၵေႃႉပဵၼ်ပေႃႈၼႆႉ လႆႈဢွၼ်လုၵ်ႈၵႂႃႇတီႈ ၶလိၼိၵ်ႉ တီႈဢၼ်ႁၵ်ႉသႃႁူၼၼ်ႉၶႃႈၼႃႇ။ လုၵ်ႈဢွၼ်ႇၼၼ်ႉၵေႃႈလၢတ်ႈဝႃႈ ႁူမၼ်းၼႆႉၸဵပ်းၼႃႇ ၸဵပ်းၸဵပ်းၶူမ်းၶူမ်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်တီႈႁူင်းယႃယဝ်ႉၼႆၵေႃႈ တၢင်းၾၢႆႇမေႃယႃၶဝ်ၵေႃႈ ၸၢမ်းဢဝ်ၵွင်ႈ ၶိူင်ႈၸႂ်ႉၶူဝ်းတိုဝ်းၼႆႉ မႃးသွင်ႇမႃးထတ်းတူၺ်းၼၼ်ႉၶႃႈၼႃႇ။ ၽိူဝ်ႇမႃးထတ်းတူၺ်းၼႆၵေႃႈ လႆႈႁူပ်ႉထူပ်းႁၼ်တူၼ်ႈမႆႉသီႇတူၼ်ႈၶႃႈၼႃႇ မီးဝႆႉယူႇတီႈၼႂ်းႁူလုၵ်ႈဢွၼ်ႇၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉၵေႃႈလၢတ်ႈဝႃႈ မိူဝ်ႈသွင်ဝူင်ႈတီႈပူၼ်ႉမႃးၼၼ်ႉၼႆ ၶဝ်လႆႈၵႂႃႇလႄႇၵႂႃႇလဵၼ်ႈၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ၵႂႃႇဢဝ် ဢၼ်မွၵ်ႇၶႃႈ ၵႂႃႇပိတ်းဢဝ်မွၵ်ႇၼႆႉ မႃးသေႁူဝ်လဵၼ်ႈၼႃႇ မႃးသေႁူဝ်လဵၼ်ႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇမေႃယႃၶဝ်ၵေႃႈ ၶႃႈလၢမ်းဝႃႈ တေပဵၼ်ယွၼ်ႉပိူဝ်ႈဢၼ်ၼႆႉဝႃႈ ႁဵတ်းႁႂ်ႈ မိူၼ်ၸိူင်ႉမွၵ်ႇယႃႈမၢင်ဢၼ်ၼႆႉၼႆႉ မၼ်းမီးၸိူဝ်ႉမၼ်းၼၼ်ႉၶႃႈၼႃႇၼေႃႈ။ ႁဝ်းၵႂႃႇသေၵႂႃႇလဵၼ်ႈႁေၵေႃႈ ႁဵတ်းႁႂ်ႈမၼ်းၼေႃႇဢွၵ်ႇမႃးၵေႃႈပဵၼ်လႆႈၼႆၶႃႈၼႃႇ။ လုၵ်ႈဢွၼ်ႇတီႈဢၼ်ပဵၼ်ၸိူင်ႉၼႆၶႃႈၼႃႇ ဢၼ်တူၼ်ႈမႆႉၼေႃႇငွၵ်ႈဢွၵ်ႇမႃး တီႈၼႂ်းႁူၼႆႉၵေႃႈ တေလႆႈဝႃႈပဵၼ်ၵေႃႉဢွၼ်တၢင်းသုတ်း တီႈဢၼ်ၶူပ်ႉထူပ်းႁၼ်ၼႆၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ဢမ်ႇယၢမ်ႈႁၼ်လႄႈ ဢမ်ႇယၢမ်ႈမီးလွင်ႈတၢင်းပိူင်ပဵၼ်ၸိူင်ႉၼႆသေပွၵ်ႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼေႃႈ သိုဝ်ႇၶၢဝ်ႇၵဵင်းမႆႇဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၸိူင်ႉၼႆၼႆၶႃႈ ႁၼ်ထိုင်ဝႃႈ ႁဝ်းၶႃႈၵေႃႈလႆႈၶေႃႈၾၢင်ႉ လႆႈၶေႃႈတွၼ်ႈသွၼ် တင်းၼမ်တင်းလၢႆၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ၸွင်ႇဝၼ်းၼၼ်ႉႁႃႉ မိူဝ်ႈပီႈၼွင်ႉၶႃႈၵေႃႉလဵၵ်ႉၸွင်ႇပဵၼ် မိူဝ်ႈၶႃႈသႂ်ႇမွၵ်ႇႁွမ်ၵေႃႉလဵၵ်ႉ ၶႃႈၵေႃႈယၢမ်ႈၵႂႃႇလဵၼ်ႈလူး တူၼ်ႈယိူဝ်ႈယႃႈၸိူင်ႉၼႆ ဢူၺ်း ၵျေႃႇၼႃႇ မီးတၢင်းသိူဝ်းၼႃႇၶႃႈၼႃႇ။ ဢမ်ႇဝႃႈတေပဵၼ်တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈမွၵ်ႇယိူဝ်ႈမွၵ်ႇယႃႈ ႁဵတ်းၸိူင်ႉၼႆ မွၵ်ႇယိူဝ်ႈၸွမ်းတၢင်းၸွမ်းႁၢင်ႈၸိူင်ႉၼႆ မၼ်းတေလိူင်ႇၼႃႇ ဢမ်ႇၸႂ်ႈႁႃႉ။ ႁဝ်းတေၵႂႃႇလဵၼ်ႈ ၵႂႃႇဝိတ်းလဵၼ်ႈ ၵႂႃႇပိတ်းလဵၼ်ႈ ၼႆႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈၵေႃႈ မႃးႁဵတ်းၵႅင်ပၵ်းမွၵ်ႇ ၵႂႃႇသင်ဝႆႉ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ႁႂ်ႈလႆႈဝႆႉၾၢင်ႉသတိၼႆၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ မၼ်းတေမီးၼႃႇၼေႃႈ မွၵ်ႇယႃႈၼႆႉ ၸိူဝ်ႉမၼ်းလဵၵ်ႉလဵၵ်ႉလွၵ်ႉလွၵ်ႉၼႆႉ ဢၼ်တီႈႁဝ်းတူၺ်းဢမ်ႇႁၼ် ဢၼ်တီႈႁဝ်းဢမ်ႇထၢင်ႇသေၵေႃႈ မၼ်းတေမီးၸိူဝ်ႉမၼ်း ႁဵတ်းၸိူင်ႉၼႆၵေႃႈမီးဢႃႈ။ ပေႃးမၼ်းၶဝ်ႈဢႃႈ ၼႂ်းႁူႁဝ်း ႁဝ်းမႃးသေႁူႁဝ်းလဵၼ်ႈၼႆႉ ပေႃးဝႃႈ ဢၼ်ၵႃႈလဵၵ်ႉလဵၵ်ႉမၼ်းၼႆႉၶႃႈ မဵတ်ႉလဵၵ်ႉလဵၵ်ႉမၼ်း ၸိူဝ်ႉလဵၵ်ႉလဵၵ်ႉမၼ်း ၶဝ်ႈၵႂႃႇၼႂ်းႁူႁဝ်းယဝ်ႉၼႆၵေႃႈ မၼ်းၵေႃႈၸၢင်ႈၼေႃႇပဵၼ်တူၼ်ႈဢွၵ်ႇမႃးလႆႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၵၼ်ၼႆၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၸၢင်ႈလႆႈၾၢင်ႉထိုင်ပႃး လုၵ်ႈလၢၼ်ပီႈၼွင်ႉႁဝ်းၶႃႈၼႆၼေႃႈ။ ၶႃႈ ယိၼ်းၸူမ်းၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း။ ပိူၼ်ႈပိုတ်ႇလၢၼ်ႇယဝ်ႉ ငဝ်းလၢႆးၶၼ်ငိုၼ်းမိူဝ်ႈၼႆႉ ပဵၼ်ႁိုဝ် မႃးထတ်းတူၺ်းဢိတ်း။ 1 US တေႃႇလႃႇၼႆႉ လႅၵ်ႈလႆႈငိုၼ်းထႆး 34.60 ၶႃႈ၊ 34.60။ 1 US တေႃႇလႃႇ လႅၵ်ႈလႆႈငိုၼ်းမၢၼ်ႈၵႃႈႁိုဝ် လႅၵ်ႈလႆႈ 2099 ၼႆၶႃႈဢေႃႈ။ 100,000 ၸၢတ်ႈ လႅၵ်ႈလႆႈငိုၼ်းထႆး 1,648။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းတီႈၼႂ်းၵူႇၵိူဝ်ႇ။ ပေႃးဝႃႈပဵၼ်ၶၼ်လႅၵ်ႈငိုၼ်းၼႂ်းပိုၼ်ႉတီႈ ပေႃးၼႆၸိုင် ပေႃးဝႃႈလုၵ်ႉတီႈငိုၼ်းထႆးလႅၵ်ႈငိုၼ်းမၢၼ်ႈၶႃႈၼႃႇ 100,000 ၼႆႉၵေႃႈ တေလႆႈပၼ်ယူႇ 1,200 ပၢႆၼႆၶႃႈဢေႃႈ။ ၸႂ်ႈဝႃႈ မၼ်းၵေႃႈပႆႇပေႃးပိူင်ႈႁၢင်ႇၵၼ်ၵႃႈၼႃႇ 1,200 30 40 50 ႁဵတ်းၼႆၶႃႈ။ ယူႇတီႈဝဵင်းၼိုင်ႈလႄႈဝဵင်းၼိုင်ႈ ႁဵတ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ငဝ်းလၢႆးၶၼ်လႅၵ်ႈငိုၼ်းၼႆၶႃႈၼေႃႈ။ ၵေႃႈလၢတ်ႈလႆႈဝႃႈ ဢမ်ႇပႆႇမီးလွင်ႈဢီႈသင်တီႈလၢၵ်ႇလၢႆးၼင်ႇၵဝ်ႇၶႃႈ။ ငိုၼ်းၵေႃႈ ၶၼ်ငိုၼ်းၵေႃႈတိုၵ်ႉမိူၼ်ၵဝ်ႇၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၶၼ်လႅၵ်ႈငိုၼ်းၼႆႉတႄႉ ၶႃႈ ယိၼ်းၸူမ်းၶႃႈ ယိၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။